မႂ်ႇသုင်ၶႃႈ ပီႈၼွင်ႉၽူႈထွမ်ႇငိၼ်းပၼ်ႁႅင်းသဵင်ၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈ တင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 1 လိူၼ်ၵျူႇလၢႆႇ ပီၶရိတ်ႉ 2023 ဝၼ်းသဝ် ႁွင်ႈပွႆႇသဵင်ၽူႈတွႆႇႁွၵ်ႈႁဝ်းၶႃႈ လႆႈလၢႆးၵၢၼ်ပွႆႇသဵင်ပိုၼ်ၽၢဝ်ႇၶၢဝ်ႇငၢဝ်းပၼ်ယူႇၶႃႈဢေႃႈ။ ၶႃႈပဵၼ်ယိင်းႁွမ်ႁိူင်းၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇ PDF တူင်ႈပဵင်းၶိုၼ်ႈမႃးတူင်ႉၼိုင် ၼႂ်းမိူင်းတႆးပွတ်းႁွင်ႇ ႁၢဝ်ႈႁႅင်း ၵူၼ်းမိူင်းတူၵ်းၸႂ်။ ၵူၼ်းလူင်ၽိတ်းၵၼ် သမ်ႉႁဵတ်းႁၢႆႉတေႃႇလုၵ်ႈဢွၼ်ႇ ထိုင်တၢႆ တီႈဝဵင်းတႃႈၶီႈလဵၵ်း။ ၸၢႆးလၢဝ်သႂ် ၸဝ်ႈပၢႆးမွၼ်းတႆး ဢမ်ႇယူႇလီ မီးလိူၼ်ပၢႆယဝ်ႉ။ ဢိၵ်ႇပႃးတင်းၶၢဝ်ႇၼႄသူၼ်ၸႂ် တင်းၼမ်တင်းလၢႆၶႃႈဢေႃႈ။ လိူဝ်သေၼၼ်ႉ တေလႆႈငိၼ်းထွမ်ႇပႃး ၶေႃႈထတ်းသၢင် ၽူႈတႅမ်ႈလိၵ်ႈႁိူၼ်းၵႃယၢင်း ဢုပ်ႇလၢတ်ႈထတ်းသၢင်ဝႆႉ လွင်ႈငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်း ၼႂ်းဝၼ်းမိူဝ်ႈၼႆႉ။ ၸုမ်းလုၵ်ႉၽိုၼ်ႉ ၶိုင်ၽွတ်ႈ IEC ၽႂ်မၼ်း၊ တႆးလႅင် ၸဝ်ႈႁိူၼ်းတိူင်းၸႄႈၵႅင်း သမ်ႉတေသိုပ်ႇယၢင်ႈၸိူင်ႉႁိုဝ် ၼႆၼၼ်ႉၶႃႈဢေႃႈ။ ဝၼ်းမိူဝ်ႈၼႆႉ ၸၢႆးႁၢၼ်သႅင် လႄႈ သၢႆမွၵ်ႇႁွမ် တေႁူမ်ႈၵၼ်ႁၢႆးငၢၼ်းၶၢဝ်ႇငၢဝ်းၼႄပၼ်ၵႂႃႇၶႃႈဢေႃႈ။ ၸုမ်းၵႅတ်ႇၶႄၵူၼ်းမိူင်း PDF တင်းတူင်ႈပဵင်း ၶိုၼ်ႈမႃးတူင်ႉၼိုင် ၼႂ်းမိူင်းတႆးပွတ်းႁွင်ႇၼမ်လႄႈ ၵူၼ်းမိူင်းမႆႈၸႂ် ၵူဝ်သဵင်ၵွင်ႈတႅၵ်ႇတင်းသိုၵ်းမၢၼ်ႈ။ တႄႇဢဝ်ႁၢင်လိူၼ်ဢေႇပရႄႇ ပီ 2023 ၼႆႉမႃး ၸုမ်းၵႅတ်ႇၶႄၵူၼ်းမိူင်း PDF မၼ်းတလေး ဝဵင်းလိူဝ်ႇ တင်း ၼႂ်းတိူင်းၸႄႈၵႅင်း ၶိုၼ်ႈမႃးတူင်ႉၼိုင် တင်းၸႄႈဝဵင်းၼွင်ၶဵဝ် မိူင်းမိတ်ႈ မိူင်းၵုတ်ႈ ပၢင်ဢူး သီႇပေႃႉ လႄႈ ၵျွၵ်ႉမႄး ၼႂ်းမိူင်းတႆးပွတ်းႁွင်ႇ ႁၢဝ်ႈႁႅင်း ဢဵၼ်ႁႅင်းသိုၵ်းမီးယူႇ ဢမ်ႇယွမ်း 400 ဝႃႈၼႆ။ ၽူႈတူင်ႉၼိုင်ၵၢၼ်သိုၵ်း တၢင်းပွတ်းႁွင်ႇ ၵေႃႉၼိုင်ႈ လၢတ်ႈဝႃႈ သိုၵ်းတဢၢင်း လႄႈ PDF မၼ်းတလေး တင်းၸႄႈၵႅင်း မႃးတူင်ႉၼိုင်ၸွမ်းၵၼ်ဝႆႉ။ ဝၢႆးပၢင်တိုၵ်း တီႈဝဵင်းၼွင်ၶဵဝ်ယဝ်ႉ ႁႅင်းသိုၵ်းၶဝ် မႃးထိုင်ၾၢႆႇႁွင်ႇတၢင်းၵႃး လႃႈသဵဝ်ႈ သီႇပေႃႉ ၵျွၵ်ႉမႄး။ တီႈသီႇပေႃႉၼႆႉ ၶဝ်တူင်ႉၼိုင်ၽႅဝ်ထိုင် ဢူႇမူႉယဝ်ႉ။ ဢဵၼ်ႁႅင်းဢၼ်မႃးတူင်ႉၼိုင်ၸွမ်းသိုၵ်းတဢၢင်းၼႆႉ ဢမ်ႇယွမ်း 400 ဝႃႈၼႆ။ သိုၵ်းလၢႆလၢႆၸုမ်း မႃးတူင်ႉၼိုင်ၼႂ်းပိုၼ်ႉတီႈလႄႈ ၵူၼ်းမိူင်းၸိူဝ်းပၢႆႈၽေးသိုၵ်းသေ ပႆႁတ်းပွၵ်ႈမိူဝ်းၶိုၼ်း ၸိူဝ်းၼၼ်ႉၼႆၵေႃႈ ယိင်ႈၶႅၼ်းပႆႁတ်းလၢတ်ႈ ၶိုဝ်းပွၵ်ႈမိူဝ်းႁိူၼ်း။ ယၢမ်းလဵဝ် သမ်ႉပဵၼ်ၶၢဝ်းၾူၼ် ပဵၼ်ၶၢဝ်းလူင်းႁႆႈလူင်းၼႃးယဝ်ႉလႄႈ ႁဵတ်းႁႂ်ႈၵူၼ်းမိူင်း တႅပ်းတတ်းယၢပ်ႇ မႆႈၸႂ်တႃႇလဵင်ႉလူၼႃႈႁိူၼ်း တႃႇပီတေမႃးၼႆယဝ်ႉ။ ယွၼ်ႉသိုၵ်းတဢၢင်း TNLA ႁွင်ႉ PDF တင်းတူင်ႈပဵင်း မႃးတူင်ႉၼိုင်ၸွမ်းၶဝ် ၼႂ်းမိူင်းတႆးပွတ်းႁွင်ႇၼႆသေ မိူဝ်ႈလိူၼ်မေႇပူၼ်ႉမႃးၼႆႉ သိုၵ်းမၢၼ်ႈ ႁႅၼ်းသိုၵ်းလေႃႇတိုၵ်း TNLA တင်း PDF တင်းၸဵင်ႇႁွင်ႇဝၼ်းတူၵ်း ဝဵင်းၼွင်ၶဵဝ် ၸႄႈတွၼ်ႈၵျွၵ်ႉမႄး ႁၢဝ်ႈႁႅင်း တုမ်ႉယွၼ်ႈၵူၼ်းဝၢၼ်ႈ လႆႈပၢႆႈၽေးသိုၵ်း 1500 ပၢႆ ႁိူၼ်းၵူၼ်းဝၢၼ်ႈလႄႈ တိုၵ်းသူၼ်းလွၵ်းၼႃး လူႉၵွႆတင်းၼမ်။ လိူဝ်သေၼၼ်ႉ ၵူၼ်းဝၢၼ်ႈ ၺႃးၸၢင်ႈမၢၵ်ႇ လူႉတၢႆသၢမ်ၵေႃႉလႄႈ မၢတ်ႇၸဵပ်းသီႇၵေႃႉ။ ၵူၼ်းယူႇႁိမ်းႁိူၼ်းၵၼ် ၽိတ်းမေႃးၵၼ် ဢမ်ႇႁၢၼ်ႉၸႂ်ၵၼ်သေ ႁဵတ်းႁၢႆႉပႃးတေႃႇလုၵ်ႈဢွၼ်ႇၵၼ် ထိုင်တီႈပေႃးတၢႆၼႆယဝ်ႉ။ လွင်ႈၼႆႉပဵၼ်ၵႂႃႇ မိူဝ်ႈဝၼ်းထီႉ 28 လိူၼ်ထူၼ်ႈ 6 ပီ 2023 ယၢမ်းႁူဝ်ၶမ်ႈ ပဵၼ်ၵူၼ်းတီႈဢိူင်ႇမိူင်းၵူဝ်း ၸႄႈဝဵင်းတႃႈၶီႈလဵၵ်း သွင်ႁိူၼ်းယူႇၸမ်ၵၼ် ၽိတ်းမေႃးၵၼ် ဢမ်ႇႁၢၼ်ႉၸႂ်ၼိူဝ်ၵၼ်သေ လၵ်ႉလွမ်ႁဵတ်းႁၢႆႉတေႃႇလုၵ်ႈဢွၼ်ႇၵၼ် ပၢတ်ႇၶေႃးလုၵ်ႈဢွၼ်ႇ ထိုင်တီႈပေႃးတၢႆဝႃႈၼႆ။ လုၵ်ႈဢွၼ်ႇဢၼ်ၺႃးပၢတ်ႇၶေႃးတၢႆထင်တီႈၼႆႉ ၸိုဝ်ႈႁွင်ႉဝႃႈ ဢေးဢေးၶၢႆႇ ဢႃႇယုမီး 5 ၶူပ်ႇ ပဵၼ်လုၵ်ႈယိင်း ပႃႈဢႃးပႃႉ။ ၽူႈၸၢႆးၵေႃႉပူၼ်ႉပႅၼ်ပၢတ်ႇၶေႃးလုၵ်ႈဢွၼ်ႇၼၼ်ႉ ၸိုဝ်ႈႁွင်ႉဝႃႈ လုင်းၸပူၵ်ႉ ဢႃႇယု 54 ပီ။ တင်းသွင်ႁိူၼ်းၼႆႉ ပဵၼ်ၸၢဝ်းလႃးႁူႇၼင်ႇၵၼ်။ လုၵ်ႈဢွၼ်ႇဢၼ်ၺႃးပၢတ်ႇၶေႃးၼၼ်ႉ ၸုမ်းၸွႆႈထႅမ်တူင်ႇဝူင်းၵူၼ်း ၼႅတ်ႈႁၢမ်သူင်ႇႁူင်းယႃဝႃႈၼႆသေတႃႉ ဢမ်ႇတၼ်းၶိုတ်းသၢႆၸႂ် လူႉၵႂႃႇတီႈႁူင်းယႃ။ ၵေႃႉဢၼ်ပူၼ်ႉပႅၼ်ပၢတ်ႇၶေႃးလုၵ်ႈဢွၼ်ႇထိုင်တၢႆၼၼ်ႉ တေႃႇထိုင်ဝၼ်းထီႉ 30 ယၢမ်းၵၢင်ၼႂ် တိုၵ်ႉပၢႆႈလွတ်ႈတူဝ်ဝႆႉ။ ပလိၵ်ႈမၢၼ်ႈ သိုၵ်းမၢၼ်ႈ တိုၵ်ႉၸွမ်းႁႃတူဝ်ယူႇၼႆ ၵူၼ်းပိုၼ်ႉတီႈၵေႃႉၼိုင်ႈလၢတ်ႈ။ ၼႂ်းလိူၼ်ထူၼ်ႈ 6 ၼႆႉၵူၺ်းၼင်ႇၵဝ်ႇ ၵူၼ်းၸၢႆးၵေႃႉၼိုင်ႈ တီႈဝၢၼ်ႈပၢင်လိၼ် ဢိူင်ႇမိူင်းၶွၼ် ၸႄႈဝဵင်းၵဵင်းတုင် ၶႃႈႁႅမ်ၵေႃႉပဵၼ်မႄႈမၼ်းတၢႆၼႂ်းႁိူၼ်းၼႆယဝ်ႉ။ ၸၢႆးလၢဝ်သႂ် ၽူႈတႅမ်ႈၽဵင်းၵႂၢမ်းတႆး ၵေႃႉပဵၼ်ပီႈဢၢႆႈလူင်မေႃၵႂၢမ်း ၸၢႆးသၢႆမၢဝ် ၸဝ်ႈပၢႆးမွၼ်းၵိုၵ်းပိုၼ်း ၸိုဝ်ႈသဵင်ယႂ်ႇၼၼ်ႉ ယၢမ်းလဵဝ်ပဵၼ်ဝႆႉတၢင်းပဵၼ် ယဵဝ်ႈဝၢၼ် တပ်းလႄႈပွတ်ႇၵႆသေ ဢမ်ႇယူႇလီ လႆႈလုမ်းလႃးတူဝ်ဝႆႉတီႈႁိူၼ်းယေး တီႈဝဵင်းပၢင်ဢူးလူင် မႄႈမဵဝ်း မီးၶၢဝ်းတၢင်းလိူၼ်ပၢႆယဝ်ႉဝႃႈၼႆ။ ၸၢႆးလၢဝ်သႂ်လၢတ်ႈဝႃႈ တေႃႈလဵဝ် လုၵ်ႉလႆႈၼင်ႈလႆႈယူႇ ၵူၺ်းၵႃႈ ပႆႁိုင်ႁိုင် လၢတ်ႈႁိုင်ႁိုင် ဢမ်ႇပေႃးလႆႈ ယွၼ်ႉဢမ်ႇမီးႁႅင်း ႁိူဝ်ႉမွႆႈဢူၼ်ႈဝႆႉဝႃႈၼႆ။ ၼႂ်းဝၼ်းတိတ်ႉ ဝၼ်းထီႉ 2 လိူၼ်ထူၼ်ႈ 7 ပီ 2023 ၼႆႉ တေလႆႈၵႂႃႇၼႄမေႃယႃထႅင်ႈၵမ်းၼိုင်ႈ တီႈႁူင်းယႃပၢင်ဢူးလူင်ၼႆယဝ်ႉ။ ဢိင်ၼိူဝ်လွင်ႈၸၢႆးလၢဝ်သႂ် ဢမ်ႇယူႇလီမႃး ၶၢဝ်းတၢင်းလိူၼ်ပၢႆၼႆႉသေ ယူႇတီႈမေႃၵႂၢမ်းတႆး လုၵ်ႉတီႈၵႆတီႈၸမ် သူင်ႇငိုၼ်းၸွႆႈယူတ်းယႃ ၸိူဝ်းၼႆႉမႃးၵေႃႈ မီးယူႇၵမ်ႈၽွင်ႈ။ မၢင်ၸိူဝ်း မိူဝ်းသူႇၸႂ်ထိုင်ႁိူၼ်းယေး ၸိူဝ်းၼႆႉၵေႃႈ မီးယူႇၼႆ ၸၢႆးလၢဝ်သႂ် သိုပ်ႇလၢတ်ႈၼင်ႇၼႆ။ ၸၢႆးလၢဝ်သႂ်ၼႆႉ ပဵၼ်လုၵ်ႈၸၢႆး လုင်းပႃႉၶႅင်ႇ ပႃႈၼၢင်းဢေးၸဵင်ႇ ပဵၼ်ၵူၼ်းၸႃႇတိမူႇၸေႊ ၸိုင်ႈတႆးပွတ်းႁွင်ႇ မီးပီႈၼွင်ႉႁူမ်ႈတွင်ႉႁူၵ်းၵေႃႉ။ ၸၢႆးလၢဝ်သႂ် ပဵၼ်ပီႈဢၢႆႈလူင်။ လိူဝ်သေၼၼ်ႉ တေမီးၸၢႆးလိူၼ်ၶမ်း ၸၢႆးသၢမ် ၸၢႆးသၢႆမၢဝ်း ၸၢႆးလႅင်းသႂ် လႄႈ ၼၢင်းတဵင်းႁၢၼ်။ ယၢမ်းလဵဝ် ၵိုတ်းဝႆႉ ၸၢႆးလၢဝ်သႂ် ၸၢႆးသၢႆမၢဝ်း လႄႈ ၸၢႆးလႅင်းသႂ် သၢမ်ၵေႃႉ လႆႈႁူႉၸွမ်းၼင်ႇၼႆ။ ယၢမ်းလဵဝ် ၸၢႆးလၢဝ်သႂ်ၼႆႉ မီးဢႃႇယု 81 ပီ မီးဝႆႉလုၵ်ႈၸၢႆးသၢမ်ၵေႃႉၼႆယဝ်ႉ။ ၸၢႆးလၢဝ်သႂ်ၼႆႉ ပဵၼ်ၽူႈတႅမ်ႈၽဵင်းၵႂၢမ်းတႆး ၸိုဝ်ႈသဵင်ယႂ်ႇ ၵိုၵ်းပိုၼ်းတႆးမႃးၵေႃႉၼိုင်ႈ ယဝ်ႉၵေႃႈ ပဵၼ်ပႃးၽူႈႁွင်ႉၽဵင်းၵႂၢမ်းတႆးထႅင်ႈ။ ၽဵင်းၵႂၢမ်းဢၼ်မၼ်းၸၢႆးၵႆႉႁွင်ႉသေ ၵူၼ်းမိူင်းတႆးႁူႉၸၵ်းၵၼ်ၼမ်မႃးတႄႉၵေႃႈ ပဵၼ်ၽဵင်းၵႂၢမ်း ႁူဝ်ၸႂ်ၵႆၶူဝ် လႄႈ ဢိၵ်ႇပႃးထႅင်ႈလၢႆလၢႆႁူဝ်ၼႆယဝ်ႉ။ ၵူၼ်းပၢႆႈၽေးသိုၵ်း ၼႂ်းၸႄႈဝဵင်းသီႇသႅၼ်ႇ ၸႄႈတွၼ်ႈတူၼ်ႈတီး မိူင်းတႆးပွတ်းၸၢၼ်းၼႆႉ ဢမ်ႇမီးၸဝ်ႈတႃႇၼ မႃးၵမ်ႉၸွႆႈ ယၢပ်ႇၽိုတ်ႇတႃႇတေၵိၼ်ယမ်ႉ ႁၢဝ်ႈႁႅင်းၼႆယဝ်ႉ။ ၸဝ်ႈတႃႇၼ ဢၼ်ယၢမ်ႈၵမ်ႉၸွႆႈပၼ် ၵူၼ်းပၢႆႈၽေးသိုၵ်း ၼႂ်းၸႄႈဝဵင်းသီႇသႅၼ်ႇၼႆႉ တႄႇလိူၼ်ထူၼ်ႈထီႉ 3 ပူၼ်ႉမႃး တေႃႇထိုင်ယၢမ်းလဵဝ် ၶိုင်မႃးၶၢဝ်းတၢင်း 3 လိူၼ် ယင်းၵိုတ်းလွင်ႈၵမ်ႉၸွႆႈၵႂႃႇ။ ၵူၼ်းပၢႆႈၽေးသိုၵ်း လႆႈႁႃယွၼ်းၵိၼ်ၶဝ်ႈသၢၼ် တီႈၵူၼ်းဝၢၼ်ႈၼႆယဝ်ႉ။ ယၢမ်းလဵဝ် ၵူၼ်းပၢႆႈၽေးသိုၵ်း မွၵ်ႈ 5000 ၼႆႉ ယႅၵ်ႈယူႇသဝ်းဝႆႉ တီႈၼႂ်းဢိူင်ႇၼႂ်းဝၢၼ်ႈ ယေႇၽျူႇ၊ ၵယၢၼ်းလေး၊ ဢွၵ်ႉၵရပ်ႉ လႄႈ ဝၢၼ်ႈသလွင်း ၸိူဝ်းၼႆႉ။ ၵူၼ်းပၢႆႈၽေးသိုၵ်းၸိူဝ်းၼႆႉ ၵမ်ႈၼမ် ပဵၼ်ၵူၼ်းမိူင်း တီႈလႅၼ်လိၼ်တႆးယၢင်းလႅင် ဢိၵ်ႇပႃး ၼႂ်းၵူၼ်းမိူင်း ၼႂ်းၸႄႈမိူင်းယၢင်းလႅင်ၼႆယဝ်ႉ။ ယၢမ်းလဵဝ် ၵူၼ်းပၢႆႈၽေးသိုၵ်းၸိူဝ်းၼႆႉ ႁႃႁဵတ်းၵၢၼ်ၵိၼ်ၸၢင်ႈလၢႆးဝၼ်း ၵၢၼ်သမ်ႉဢမ်ႇမီးတႃႇသေႇ။ ယၢမ်းလဵဝ် ပဵၼ်ၶၢဝ်းၾူၼ်လႄႈ ယင်းလိူဝ်ႈၵၢၼ်ဝႆႉလႄႈ ဢမ်ႇမီးငိုၼ်းၶဝ်ႈ ယၢပ်ႇၽိုတ်ႇတႃႇယူႇသဝ်းၵိၼ်ယမ်ႉၼႆ ၼၢင်းယိင်းၵူၼ်းပၢႆႈၽေးသိုၵ်း ၵေႃႉၼိုင်ႈလၢတ်ႈ။ ၵူၼ်းပၢႆႈၽေးသိုၵ်း ၼႂ်းၸႄႈဝဵင်းသီႇသႅၼ်ႇၼႆႉ တႄႇၸဵမ်မိူဝ်ႈလိူၼ်ထူၼ်ႈထီႉ 5 ပီ 2021 ၼၼ်ႉ ယွၼ်ႉပၢင်တိုၵ်းသိုၵ်းမၢၼ်ႈယိုတ်းမိူင်း လႄႈ တင်းတပ်ႉၸုမ်းၵႅတ်ႇၶႄၵူၼ်းမိူင်းသေ လႆႈပၢႆႈၽေးမႃး ႁိုင်ၶၢဝ်းတၢင်း 2 ပီပၢႆ တေႃႇထိုင်ယၢမ်းလဵဝ် ပႆႇၸၢင်ႈပွၵ်ႈၶိုၼ်းႁိူၼ်းၼႆယဝ်ႉ။ တီႈဝဵင်းပၢင်လူင် ၸႄႈတွၼ်ႈလွႆလႅမ် ၸိုင်ႈတႆးပွတ်းၸၢၼ်းၼႆႉ ႁွင်ႈၵၢၼ်ၾၢႆႇလိူမ်ႈလႆႈ သီႇပိၼ်ႇ ၵဵပ်းၶွၼ်ႇၵဵပ်းငိုၼ်း ၵူႈလိူၼ်သေတႃႉ ဢမ်ႇၽဵဝ်ႈပၼ်ယုၵ်းယၢၵ်ႈ ပွႆႇဝႆႉမၢၵ်ႇမိူဝ်ႈ။ ၵဵဝ်ႇၵပ်းလွင်ႈၼႆႉ ၵူၼ်းမိူင်းပိုၼ်ႉတီႈပၢင်လူင် ၵေႃႉၼိုင်ႈလၢတ်ႈဝႃႈ ၾၢႆႇလိူမ်ႈလႆႈၶဝ်ၼႆႉ ၵဵပ်းငိုၼ်းၵႃႈၽဵဝ်ႈယုၵ်းယၢၵ်ႈၵူႈလိူၼ် ၵူၺ်းၵႃႈ ဢမ်ႇၵဵပ်းဢမ်ႇၽဵဝ်ႈပၼ်။ မၢင်ၵေႃႉၵေႃႈ ၸုတ်ႇပႅတ်ႈ မၢင်ၵေႃႉသမ်ႉ ၵႂႃႇထွၵ်ႇတၢင်းၼွၵ်ႈဝဵင်း သွင်ၾင်ႇၶၢင်ႈတၢင်း ယုၵ်းယၢၵ်ႈမၢၵ်ႇမိူဝ်ႈ ပိဝ်ၸွမ်းတၢင်း ဢၢႆတူႇဢၢႆၼဝ်ႈ မဵၼ်ႁႅင်းၼႃႇ ဝႃႈၼႆ။ ယွၼ်ႉၼၼ် ၵူၼ်းမိူင်းတုၵ်းယွၼ်း ႁႂ်ႈၾၢႆႇလိူမ်ႈလႆႈ ၽဵဝ်ႈသိမ်းပၼ် ၵွင်ယုၵ်းယၢၵ်ႈ ဢၼ်မၢၵ်ႇမိူဝ်ႈဝႆႉ။ ၶႂ်ႈႁႂ်ႈႁွင်ႈၵၢၼ်ၾၢႆႇၵွၼ်းၸႄႈဝဵင်းၶဝ်လႄႈ ၾၢႆႇလိူမ်ႈလႆႈၶဝ် ၵႄႈလိတ်ႈသိမ်းပၼ် ႁႂ်ႈဝဵင်းၸိုၼ်ႈသႂ် ဝႃႈၼႆ။ ဝၼ်းသၢၼ်ၶတ်းယႃႈမဝ်းၵမ်လုမ်ႈၾႃႉ ဝၼ်းထီႉ 26 လိူၼ်ထူၼ်ႈထီႉ 6 ၼႆႉ သိုၵ်းမၢၼ်ႈၶၢၼ်းၵူၼ်းမိူင်းတူၼ်ႈတီး ပႃးၸဵမ်လုၵ်ႈဢွၼ်ႇႁူင်းႁဵၼ်း ၵႂႃႇၶဝ်ႈႁူမ်ႈပၢင်ၽဝ်ယႃႈမဝ်းၵမ် တီႈပၢင်ႁူင်းၾႆးမိၼ် ဢဝေႇယႃႇ ဝဵင်းလူင်တူၼ်ႈတီး ႁဵတ်းႁႂ်ႈလုၵ်ႈႁဵၼ်းမဝ်းလူမ်ႉတင်းၼမ် ထိုင်တီႈလႆႈႁၢမ်တူဝ်သူင်ႇႁူင်းယႃ။ တီႈပၢင်ၽဝ်ယႃႈမဝ်းၵမ်ၼၼ်ႉ သိုၵ်းမၢၼ်ႈၶၢၼ်းႁွင်ႉလုၵ်ႈႁဵၼ်းၸၼ်ႉ 7 ၸၼ်ႉ 8 တီႈႁူင်းႁဵၼ်းၸၼ်ႉသုင်မၢႆ 2 မႃးၶဝ်ႈႁူမ်ႈၸွမ်း ဢိင်ၼိူဝ်လႅတ်ႇမႆႈႁႅင်း မဵၼ်ဢၢႆၵႂၼ်း ဢၼ်ၽဝ်ယႃႈမဝ်းၵမ်ၼၼ်ႉသေ လုၵ်ႈဢွၼ်ႇႁူင်းႁဵၼ်းမဝ်းလူမ်ႉ 30 ပၢႆ လႆႈႁၢမ်တူဝ်သူင်ႇၵႂႃႇတီႈႁူင်းယႃ 13 ၵေႃႉ။ လုၵ်ႈၸုမ်းၶႂၢႆႇၶႂႃပေႇလႅင် ဢၼ်ၸွႆႈထႅမ်လုၵ်ႈဢွၼ်ႇသူင်ႇတီႈႁူင်းယႃၼၼ်ႉ လၢတ်ႈတီႈၽူႈတွႆႇႁွၵ်ႈဝႃႈ ဢမ်ႇလႆႈၵိၼ်ၶဝ်ႈမႃးႁေ သမ်ႉမႃးၸုၵ်းတီႈၼႂ်းလႅတ်ႇမႆႈလႄႈ ဢဝ်မဝ်းလူမ်ႉ ၸိူဝ်းၶဝ်မႃးၼႂ်းႁူဝ်ၶေႃႈၾၢႆႇလဵပ်ႈႁဵၼ်း ဝႃႈၼႆ။ ၵူၼ်းပိုၼ်ႉတီႈဢၼ်ထုၵ်ႇၶၢၼ်းၵႂႃႇၶဝ်ႈႁူမ်ႈၼၼ်ႉ ၵေႃႉၼိုင်ႈလၢတ်ႈၼႄဝႃႈ ဢၢႆၵႂၼ်းၽဝ်ယႃႈၼၼ်ႉ မဵၼ်ႁႅင်းၼႃႇဢႃးလႃးလႄႈ ႁဵတ်းႁႂ်ႈတွင်ႉၶူၼ်ႉၸႂ်ၸႃႉ သိုၵ်းမၢၼ်ႈဢမ်ႇထုၵ်ႇလီၶၢၼ်းလုၵ်ႈဢွၼ်ႇမႃးၶဝ်ႈႁူမ်ႈ ဝႃႈၼႆ။ ပီပူၼ်ႉမႃးၵေႃႈ ပေႃးပဵၼ်ဝၼ်းသၢၼ်ၶတ်းယႃႈမဝ်းၵမ်ၼႆ ႁွင်ႈၵၢၼ်ၾၢႆႇၽဵဝ်ႈမူၺ်ႉယႃႈမဝ်းၵမ် မႃးၸတ်းႁဵတ်းပၢင်ၽဝ်ယႃႈ တီႈပၢင်ႁူင်းၾႆးမိၼ်ၼႆႉၵူႈပီ။ ၵႂၼ်းမႆႈယႃၼႆႉ မဵၼ်ႁႅင်းၼႃႇလႄႈ ၵူၼ်းပိုၼ်ႉတီႈႁိမ်းႁွမ်း တုၵ်းယွၼ်းႁႂ်ႈၶၢႆႉၵႂႃႇႁဵတ်းတၢင်ႇတီႈ တီႈၵႆၵူၼ်း ဝႃႈၼႆသေတႃႉ ၾၢႆႇၽွင်းငမ်းၵူႈသိုပ်ႇပၢၼ် ဢမ်ႇထွမ်ႇသဵင်ၵၢင်ၸႂ်ၵူၼ်းမိူင်း တေႃႇထိုင်ဝၼ်းမိူဝ်ႈၼႆႉၵေႃႈ တိုၵ်ႉသိုပ်ႇၽဝ်ယူႇတီႈပၢင်ႁူင်းၾႆးမိၼ်ၼၼ်ႉ။ ၸုမ်းၸၢဝ်းၶိူဝ်းၸိူဝ်းၵိုတ်းတိုၵ်း NCA-S EAO ႁႃႈၸုမ်း ႁူပ်ႉထူပ်းၵၼ်တင်း တူဝ်တႅၼ်းလွင်ႈငမ်းယဵၼ် ၸုမ်းသိုၵ်းမၢၼ်ႈသေ ဢုပ်ႇၵုမ်တူၵ်းလူင်းလႆႈၸႂ်ၵၼ် လူၺ်ႈလွင်ႈပိူင်လႄႈ လူၺ်ႈတၢင်းၼႃႈၼႆယဝ်ႉ။ ပၢင်ဢုပ်ႇၵုမ်ဢၼ်ၼႆႉ ၸတ်းႁဵတ်းၵႂႃႇ ၼႂ်းဝၼ်းထီႉ 26 တေႃႇထိုင်ဝၼ်းထီႉ 28 လိူၼ်ၸုၼ် တီႈသုၼ်လွင်ႈငမ်းယဵၼ်လႄႈ လွင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ တီႈၼေႇပျီႇတေႃႇ။ တေႃႇသေႃးမျႃႉယႃႇသႃႇလိၼ်း ၽူႈၶၢၼ်ပၢၵ်ႇမူးၸုမ်း EAO ႁႃႈၸုမ်း လၢတ်ႈတီႈသိုဝ်ႇၶၢဝ်ႇမၢၼ်ႈ VOA ဝႃႈ ၽွင်းတူၵ်းလူင်းၵၼ်မႃးတႄႉ တႃႇဢုပ်ႇၵုမ်ၵၼ် မီးယူႇ 10 ၶေႃႈ၊ ၸုမ်း EAO သမ်ႉထႅမ်ထႅင်ႈသၢမ်ၶေႃႈ၊ တင်းမူတ်းပဵၼ်ၵႂႃႇ 13 ၶေႃႈ။ လႆႈဢဝ်ဢုပ်ႇၵႂႃႇတင်းမူတ်းယူႇ လႆႈၶေႃႈတူၵ်းလူင်းတႅပ်းတတ်းၵၼ်ၵဝ်ႈၶေႃႈ၊ လူၺ်ႈလွင်ႈပိူင်သီႇၶေႃႈလႄႈ ၶေႃႈလႆႈၸႂ် လူၺ်ႈတၢင်းၼႃႈၵၢၼ်ႁႃႈၶေႃႈ။ လိူဝ်သေၼၼ်ႉ လႆႈဢုပ်ႇၵုမ်ၵၼ်ပႃး လွင်ႈမူႇပိူင်လၵ်းၼမ်းၾႅတ်ႇတရႄႇ တႃႇၸွႆႈထႅမ်ၵူၼ်းတေႃႇၵူၼ်း ဢီးလူတူၺ်းထိုင်ၵၼ်လႆႈ။ လွင်ႈတႃႇႁူပ်ႉထူပ်းဢုပ်ႇၵုမ်ၵၼ်တင်း ၸုမ်းဝႃႉ UWSA၊ မိူင်းလႃး NDAA လႄႈ သိုၵ်းတႆး SSPP ဢိၵ်ႇပႃးတင်း ပႃႇတီႇၵၢၼ်မိူင်း ၸဵမ်ၸိူဝ်းၼႆႉ။ လိူဝ်သေၼၼ်ႉ တီႈပၢင်ၵုမ်ၼေႇပျီႇတေႃႇပွၵ်ႈၼႆႉ EAO လႄႈ NSPNC ဢုပ်ႇၵၼ်ပႃး လွင်ႈတႃႇမူၼ်ႉမႄးပိူင်ပိုင်းလၵ်းမိူင်း တႃႇၸတ်းပၢင်ၵုမ်လူင် လွင်ႈငမ်းယဵၼ်မိူင်းႁူမ်ႈတုမ်။ ၵူၺ်းၵႃႈ တေၸတ်းမိူဝ်ႈလႂ် ၽႂ်တေၶဝ်ႈႁူမ်ႈ ၸဵမ်ၸိူဝ်းၼႆႉ ပႆႇပိုၼ်ၽၢဝ်ႇ လွင်ႈႁူဝ်ယွႆႈမၼ်း။ ပီႈၼွင်ႉၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မႃႇတီႇမီႇတီႇယႃႇ ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်းၾဵတ်ႉသ်ပုၵ်ႉပဵတ်ႉ Shan News ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇ ယၢပ်ႇၽိုတ်ႇလိူဝ်ႁႅင်း ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် ၶေႃႇပီႇရၢႆႉသေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေ ပၼ်ႁႅင်းၵႂႃႇသေၵမ်း။ ၵမ်းၼႆႉ ၼႆႉ ပီႈၼွင်ႉၶဝ် တေလႆႈသိုပ်ႇငိၼ်းထွမ်ႇလွင်ႈ ၶေႃႈထတ်းသၢင် ၽူႈတႅမ်ႈလိၵ်ႈႁိူၼ်းၵႃႇယၢင်း ဢုပ်ႇလၢတ်ႈထတ်းသၢင်ဝႆႉ ၵဵဝ်ႇၵပ်းလွင်ႈငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်း ၼႂ်းဝၼ်းမိူဝ်ႈၼႆႉ။ ၸုမ်းလုၵ်ႉၽိုၼ်ႉၶိုင်ၽွတ်ႈ IEC ၽႂ်မၼ်း တႆးလႅင်ၸဝ်ႈႁိူၼ်း တိူင်းၸႄႈၵႅင်း သမ်ႉတေသိုပ်ႇယၢင်ႈၸိူင်ႉႁိုဝ်ၼႆၼၼ်ႉၶႃႈဢေႃႈ။ မႂ်ႇသုင်ၵၼ် ၵူႈၵေႃႉၵူႈၵူၼ်းၶႃႈၼေႃႈ။ ၵၢၼ်လုၵ်ႉၽိုၼ်ႉၶၢဝ်းႁွင် ဢၼ်သၢၼ်ၵတ်းတေႃႇလွၵ်းပိူင်ၸဝ်ႈဢႃႇၼႃႇသိုၵ်းၼႆႉ ၶဝ်ဝႃႈ ႁိုင်ႁိမီးမႃး 2 ပီပၢႆယဝ်ႉၵေႃႈ ဢၢင်ႈႁၢင်ႈလႅၵ်ႈလၢႆႈၵႂႃႇၽွင်ႈယဝ်ႉ။ တိုၵ်ႉတီႈလၢႆးတၢင်းယိပ်းၵွင်ႈၵၢင်ႇတေႃႇသူႈၼၼ်ႉသေ ပဵၼ်လႅၵ်ႈၸူး ဢၼ်တူင်ႉၼိုင်ၶိုင်သၢင်ႈပႃးလၢႆးၵၢၼ်မိူင်းမႃးယူႇယဝ်ႉ။ ၼႂ်းၼင်ႇၼၼ် ဢၼ်လၢၵ်ႇလၢႆးတႄႉ ပဵၼ်လွင်ႈၸတ်းႁဵတ်းပၢင်ၵုမ်ၸႄႈၵႅင်း ဢၼ်ၶဝ်ႁွင်ႉဝႃႈ သၵၢႆးၾူဝ်ႇရမ်ႇၼၼ်ႉယဝ်ႉ။ တိူင်းၸႄႈၵႅင်းၼႆႉ ပဵၼ်ၼႃႈတီႈ ဢၼ်ၸၢဝ်းမၢၼ်ႈပွတ်းၼိူဝ် လုၵ်ႉၽိုၼ်ႉၵႅၼ်ႇၶႅင်ႁၢဝ်ႈႁႅင်းလႄႈ ယူႇတီႈၸုမ်းယိပ်းၵွင်ႈၵၢင်ႇ 30 ၸုမ်းပၢႆ ၸူဝ်းၵၼ်ၶိုင်သၢင်ႈပဵၼ်မႃး ပၢင်ၵုမ်ၸႄႈၵႅင်းသေ ဢၢင်ႈဢၢၼ်း တိုၼ်းဢွၵ်ႇလႆႈပႃး ၶေႃႈၶၢၼ်ပၢၵ်ႇၵၢၼ်မိူင်းၶဝ်ၵွၼ်ႇ။ တီႈပၢင်ၵုမ်ၼႆႉ ၸုမ်းလုၵ်ႉၽိုၼ်ႉ 173 ၸုမ်း ဢၼ်တူင်ႉၼိုင်ယူႇၼႂ်းတိူင်းၸႄႈၵႅင်း 28 ၸႄႈဝဵင်းၼၼ်ႉလႄႈ ဢိၵ်ႇပႃးၽူႈလဵပ်ႈႁဵၼ်း 31 ၵေႃႉ ၶဝ်ႈႁူမ်ႈဢုပ်ႇၵုမ်ၸွမ်းသေ ၸိူဝ်းၸုမ်းၸၢဝ်းလုၵ်ႉၽိုၼ်ႉ တၢင်ႇတီႈသီႇလႅၼ်ၵေႃႈ ယိုၼ်ႈသူင်ႇၽိုၼ်လိၵ်ႈႁပ်ႉတွၼ်ႈယူႇ။ ပၢင်ၵုမ်ၸႄႈၵႅင်းဢၼ်ၼၼ်ႉ သၵၢႆးၾူဝ်ႇရမ်ႇၼႆႉ မုင်ႈမွင်းပိူဝ်ႈတႃႇပဵၼ်မႃး ၾႅတ်ႇတရႄႇယူႇၼိတ်ႉဢၼ်ၼိုင်ႈ ၶွင်မိူင်းႁူမ်ႈတုမ်မိူဝ်းၼႃႈၼၼ်ႉသေ တေၶတ်းၸႂ်ၽွတ်ႈႁႅၼ်း ၶွင်ႇသီႇတီႈၵိူဝ်းၵုမ်ၸႄႈတိူင်းၵႂႃႇ ႁႂ်ႈပေႃးပဵၼ်ပႆ ၵွၼ်းၵိူင်ႈၵၼ်လႆႈ ဢဝ်တဵမ်ၵၢၼ်သိုၵ်းၵၢၼ်မိူင်းၵႂႃႇၵႃႈ။ ၼင်ႇႁိုဝ်ၸုမ်းလုၵ်ႉၽိုၼ်ႉၼင်ႇၵၼ် တေတိုဝ်းတွၼ်း ၶွၼ်ႈတုမ်မႅၼ်ႈၼႃၵၼ်မႃးပႃးၼၼ်ႉယဝ်ႉ။ မိူၼ်တင်းမေႇသၼ်ယႃးဝႃႈ ၸႄႈၵႅင်းၼႆႉ ပဵၼ်ၵွၼ်ႈၼိုင်ႈႁင်းမၼ်း ဢၼ်ဢမ်ႇယူႇတႂ်ႈၵုမ်းၵမ်ၽႂ် မိူၼ်ၸိူင်ႉ NUG လႂ်သင်လႂ်ၼၼ်ႉယဝ်ႉ။ တၢမ်ၼင်ႇၽူႈၶၢၼ်ပၢၵ်ႇၶဝ်လၢတ်ႈတႄႉၸိုင် သၵၢႆးၾူဝ်ႇရမ်ႇၼႆႉ ၶႄႉၸၢင်ႈပဵၼ်လၢႆးတၢင်းတႅၵ်ႇဢွၵ်ႇမႂ်ႇ ၼႂ်းၵႄႈၵၢၼ်မိူင်းမိူင်းမၢၼ်ႈယူႇ။ ၵၢမ်ႇၸၼ်ႇမႃႇၸႄႈၵႅင်းၼႆႉ ၵူၼ်းပိုၼ်ႉတီႈၸႄႈၵႅင်း တေၽၢၼ်ႇသၢင်ႈဢဝ်ႁင်းၵူၺ်း။ ၵၢၼ်လုၵ်ႉၽိုၼ်ႉၼႆႉ မုၵ်ႉလဵဝ်ၸုမ်းလဵဝ် ဝၵ်းငမ်သုၼ်ႇငူမ်းပႅတ်ႈသဵင်ႈဢမ်ႇလႆႈ။ တဵမ်ၵၢၼ်သိုၵ်းၵၢၼ်မိူင်း တေလႆႈမီးလွင်ႈႁူမ်ႈႁွမ်းၵၼ်ဢွၼ်ႁူဝ် ဝႃႈၼႆၶႃႈယဝ်ႉ။ ၵွၼ်ႇပႆႇပဵၼ်ပၢင်ၵုမ် ၸဵမ်မိူဝ်ႈၽွတ်ႈၶွင်ႇသီႇတီႈၵိူဝ်းၵုမ်ၸႄႈတိူင်းၼၼ်ႉ ပေႃးပိုၼ်ၽၢဝ်ႇဝႆႉဝႃႈ တေၵႂႃႇၸွမ်းသဵၼ်ႈတၢင်းၾႅတ်ႇတရႄႇ တီႇမူဝ်ႇၶရေႇသီႇၼႆယဝ်ႉလႄႈ တေၵပ်းသိုပ်ႇတိတ်းတေႃႇၸွမ်းၸုမ်းၸၢဝ်း ဢၼ်ဢမ်ႇယုမ်ႇယမ်လၢႆးၼႆႉဢမ်ႇၸႂ်ႈ။ ဢၼ်ၼႆႉပဵၼ်ၶေႃႈၵႂၢမ်း ဢၼ်တွပ်ႇၵႄႈၶိုၼ်းၶေႃႈထၢမ်ဢၼ်ဝႃႈ မီးလွင်ႈၵပ်းသိုပ်ႇၵပ်းသၢၼ်ၵၼ်တင်း SNA တပ်ႉသိုၵ်းတႆးလႅင်ယူႇႁိုဝ် ဝႃႈၼၼ်ၶႃႈ။ တိူင်းၸႄႈၵႅင်းၼႆႉ တၢင်းပွတ်းၼိူဝ်မီးၵွင်းလၢင်း၊ ဝဵင်းသိူဝ်၊ ဢိၼ်းတေႃႇ၊ မၢၼ်ႈမွၵ်ႇ ႁိုဝ်ၼႆလႄႈ တၢင်းပွတ်းတူၵ်း မီးမေႃႇလဵၵ်း၊ သွင်သူပ်း၊ ၵၢတ်ႇလိုဝ်း၊ ၶမ်းတီႈ၊ ပုင်းမၢၵ်ႇလၢင်း ၸိူဝ်းၼႆႉလႄႈသေ ပဵၼ်ဝႆႉၼႃႈတီႈတႆးလႅင်ယူႇသဝ်း ၶွၼ်ႈၵိုၼ်းယႂ်ႇၼမ်။ ၸဵမ်မိူဝ်ႈပႆႇမီးၸုမ်းသိုၵ်း PDF ၼၼ်ႉ SNA တပ်ႉသိုၵ်းတႆးလႅင် ပၵ်းသဝ်းယူႇထၢင်ႇမႃးၸဵမ်ပိုင်း။ SNA ၼႆႉၵေႃႈ ၵေႃႇတင်ႈမီးမႃး ပိူဝ်ႈတႃႇၵႅတ်ႇၶႄႁႂ်ႈတင်ႈသုၼ်ႇလႆႈသုၼ်ႇပဵၼ်ၸၢဝ်းတႆးလႅင် ဢဝ်တဵမ်ၵၢၼ်မိူင်း တေႃႇထိုင်မၢၵ်ႈမီးၵၼ်ၵူၼ်း တၵ်းလႆႈမီးသုၼ်ႇသၢင်ႈႁၢင်ႈ ဢိင်မိူၼ်တၢင်ႇၸၢဝ်းၶိူဝ်း။ လၢတ်ႈငၢႆႈငၢႆႈၸိုင် ၼႃႈတီႈတႆးလႅင် တၵ်းလႆႈပဵၼ်တႆးလႅင်ဢုပ်ႉပိူင်ႇၽွင်းငမ်းၶိုၼ်း ၶႂ်ႈဝႃႈၼၼ်ၶႃႈယဝ်ႉ။ ၵူၺ်းၵႃႈ ဝၢႆးလင်ၸဝ်ႈသိုၵ်းၶုၼ်ၵျေႃႇ တူၵ်းသုမ်းၵႂႃႇယဝ်ႉၼႆ သဵၼ်ႈတၢင်းၵၢၼ်မိူင်းၶွင်ၸုမ်း SNA တပ်ႉသိုၵ်းတႆးလႅင်ၼႆႉ ဢမ်ႇၼႄၸႅင်ႈလႅင်းလႆႈ ႁႂ်ႈၸုမ်းၸၢဝ်းလုၵ်ႉၽိုၼ်ႉၼင်ႇၵၼ် လႆႈႁၼ်ၸႂ်ယုမ်ႇယမ်။ မၢင်ၽွင်ႈ ႁဵတ်းႁႂ်ႈမီးၵူၼ်းႁၼ်ထိုင်ဝႃႈ ၸမ်ၸႂ်ၵၼ်တင်း စကစ ၸုမ်းသိုၵ်းမၢၼ်ႈ ယိုတ်းမိူင်းႁိုဝ်ၼႆၵွၼ်ႇ။ တပ်ႉသိုၵ်းတႆးလႅင် ပဵၼ်သင်မီးသင် လၢမ်းယၢပ်ႇဝႆႉ။ ၼႂ်းၼင်ႇၼႆ ပႃႇတီႇတႆးလႅင်သွင်ၸုမ်းၼႆႉ တၢင်းပႆဢမ်ႇႁူမ်ႈသဵၼ်ႈလဵဝ်ၵၼ်သေတႃႉ တင်းသွင်ၸုမ်းသမ်ႉ ႁပ်ႉတေႃႇမၢႆၽၢင်ပႃႇတီႇ တႂ်ႈမၢႆမီႈ စကစ ၼင်ႇၵၼ်။ တေဝႃႈ ၸုမ်းတူင်ႇဝူင်းၵူၼ်းၶွင်ၸၢဝ်းတႆးလႅင် ဢၼ်ၼႄႁၢင်ႈၸုၵ်းၸင်ႈ ၽၢႆႇလုၵ်ႉၽိုၼ်ႉတေႃႇ စကစ ၼႆၵေႃႈ ဢမ်ႇႁၼ်မီးၽုတ်းၸႅင်ႈမႃးလႄႈ ၼႂ်းၵႄႈတူင်ႇဝူင်းၸုမ်းလုၵ်ႉၽိုၼ်ႉ တိူင်းၸႄႈၵႅင်းၼႆႉတႄႉ တႆးလႅင်ဢၼ်ဝႃႈၼၼ်ႉ ပဵၼ်ဢၼ်ယူႇလင်ႁၢမ်းၶၢဝ်ႇဝႆႉတႄႉတႄႉၶႃႈၼႃႇ။ ၼႂ်းဝၼ်းမိူဝ်ႈလဵဝ် ၵေႃႈမီးမႃး ၶွင်ႇသီႇတီႈၵိူဝ်းၵုမ်တိူင်းၸႄႈၵႅင်းသေ ႁဵတ်းပဵၼ်လႆႈပၢင်ၵုမ်ၸႄႈၵႅင်း ဢမ်ႇၼၼ် သၵၢႆးၾူဝ်ႇရမ်ႇယဝ်ႉလႄႈ တီႈမိူင်းယၢင်းလႅင်ၵေႃႈ ပိုၼ်ၽၢဝ်ႇဝႃႈ ၶဝ်ၶွတ်ႇၽွတ်ႈၶွင်ႇသီႇၽွင်းငမ်းမိူင်းယၢင်းလႅင် ၶၢဝ်းၵၢင်ၸူဝ်ႈ IEC ယဝ်ႉ။ တီႈမိူင်းၶျၢင်းလႄႈ မိူင်းယၢင်းၽိူၵ်ႇၵေႃႈ ၶိုင်ႁႃပွတ်ႈႁႅၼ်းၼင်ႇၼႆယူႇ။ တီႈတၢင်းတိူင်းတၼၢဝ်းသီလႄႈ တိူင်းၼမ်ႉၵဵဝ်ႇ ဢေႇယႃႇဝတီႇၵေႃႈ ၶတ်းၸႂ်ပိူဝ်ႈတႃႇ ၶွတ်ႇၽွတ်ႈၶွင်ႇသီႇၽႂ်မၼ်းယူႇ ယိၼ်းဝႃႈၼႆၶႃႈၼေႃႈ။ ၼႂ်းငဝ်းလၢႆးၼင်ႇၼႆ လွင်ႈၶွၼ်ႈတုမ်ၼႂ်းၸႄႈတိူင်းဢမ်ႇၼၼ် ၼႂ်းၸႄႈမိူင်းၽႂ်မၼ်း သိုပ်ႇထီႇၵၼ်မႃးၼႆႉ တႃႇလီမီးႁႅင်းၸႂ် တႃႇၽၢႆႇလုၵ်ႉၽိုၼ်ႉတႄႉယူႇ။ ၵူၺ်းၵႃႈ ယူႇတီႈပဵၼ်ပိူဝ်ႈတႃႇ စကစ ၵဵပ်းၵိၼ်ဝႃႈ ၵႃႈၼႃႈတီႈသူ သူၵေႃႈၸတ်း မႃးလႄႈ ႁဝ်းဢုပ်ႇတႃႇၼႃႈတီႈသူ မႃးလႄႈ ၵိုတ်းတိုၵ်းၵၼ်တင်းႁဝ်း ၼႆႁိုဝ်တႄႉ ဢမ်ႇၸၢင်ႈဝႃႈ။ ၼႂ်းၵႄႈၼႆႉ ပီႈၼွင်ႉတႆးလႅင် ၸိူဝ်းပဵၼ်ၵူၼ်းပိုၼ်ႉတီႈ တိူင်းၸႄႈၵႅင်းၼႆႉ တေယူႇၽၢႆႇလႂ် တေၸုၵ်းၸဵင်ႇလႂ်သေ ၶတ်းၶွင်တိုၵ်းတႃႉ ပိူဝ်ႈတႃႇသုၼ်ႇၸိူဝ်ႉၸၢတ်ႈ တႆးလႅင်ၶဝ် ဢၼ်ဝႃႈၼၼ်ႉ ၸိူဝ်းပဵၼ်ၸၢဝ်းတႆးၼင်ႇၵၼ် တၵ်းလႆႈတိုၵ်းတၢႆ ၶိုင်ႁႃဝူၼ်ႉၶပ်ႉၶိုင်ပွင် ၶိုတ်းၶိုတ်းတၼ်းတၼ်း ၼၼ်ႉၸင်ႇတေၶိုတ်းလႆႈတင်းငဝ်းလၢႆးၵၢၼ်မိူင်း ဢၼ်ပဵၼ်ယူႇမီးယူႇလႄႈ တေမီးတၢင်းမုင်ႈမွင်း ပိူဝ်ႈတႃႇၶတ်းၶႂၢင်ၶိုင်သၢင်ႈပႃးလႆႈ ၼႂ်းၾႅတ်ႇတရႄႇတီႇမူဝ်ႇၶရေႇသီႇ မိူင်းႁူမ်ႈတုမ်မႂ်ႇၼၼ်ႉယဝ်ႉ ဢၼ်ဝႃႈၼၼ်ႉ ယွၼ်းပၢႆးၼႄၵၼ်ၼင်ႇၼႆသေ တေၶွတ်ႇယွတ်ႈပၢႆၵႂၢမ်းၵွၼ်ႇၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။ သိုပ်ႇသေၼႆႉ သၢႆမွၵ်ႇႁွမ် တေႁၢႆးငၢၼ်းၼႄပၼ် ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ ထႆးႁပ်ႉသိုဝ်ႉၶဝ်ႈၵၢပ်ႇသိုၵ်းမၢၼ်ႈ ပႂ်ႉၵဵပ်းၶွၼ်ႇၵၢင်တၢင်း။ ပႃႇတီႇသၢင်ႇသီႈ USDP လူင်းႁူၺ်းသူၼ်းႁႃသဵင် လူင်းၼႃႈတီႈဝဵင်းမိူင်းၼၢႆး။ ပၢင်ၵုမ် NCA SEAO ႁႃႈၸုမ်းလႄႈ NSPNC တူၵ်းလူင်းၵၼ်လႆႈၵဝ်ႈၶေႃႈ။ ၶၢဝ်းမၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃယိူင်ႈသေၵမ်း။ မႂ်ႇသုင်ၶႃႈ။